ဝႃႈၶႃႈ။ ၼႆႉၵေႃႈ ႁဝ်းတေဢွၼ်ၵၼ်မိူဝ်းႁပ်ႉဢဝ် ၽုၵ်ႇထမ်းၼႃႈၵွၼ်းၼႆၶႃႈၼေႃႈ။ တွၼ်ႈငဝ်ႈလႄႈတွၼ်ႈပၢႆ ၶဝ်တေပႅင်ႇ ၼႃႈၵွၼ်းၼႆႉ မၼ်းတေပဵၼ်ႁူဝ်ၽုၵ်ႇလဵဝ်ၶႃႈ။ ယဝ်ႉၵေႃႈ ၶဝ်တေမႃးပႅင်ႇပဵၼ်သွင်တွၼ်ႈၶႃႈၼႃႈ၊ တွၼ်ႈငဝ်ႈလႄႈတွၼ်ႈပၢႆၼႆၶႃႈၼႃႈ။ ဢၼ်ၼႆႉၵေႃႈ တေမိူဝ်းႁပ်ႉဢဝ် ၽုၵ်ႇထမ်းဢၼ်ပဵၼ်ၼႃႈၵွၼ်း တွၼ်ႈငဝ်ႈဢွၼ်တၢင်းၶႃႈ။ ၽႂ်ၵေႃႈၶႂ်ႈလူႇၼႆၶႃႈၼႃႈ၊ ၵေႃႈပႅင်ႇၵၼ်လူႇပွၵ်ႈၶိုင်ႈၼႆၶႃႈ။ တေမိူဝ်းႁပ်ႉဢဝ်တီႈႁိူၼ်းၸဝ်ႈတႃႇၼမၼ်းၶႃႈၼႃႈ၊ ၵေႃႈဢဝ်တင်းၵွင်တင်းမွင်းဢေႈ ၸူးၵၼ် ၵူၼ်းၵဝ်ႈၵူၼ်းသိပ်းဢေႈ ၵေႃႈမိူဝ်းႁပ်ႉဢဝ်ၼႆၶႃႈၼေႃႈ။ မႃးၶႃႈ မူတ်းတူၺ်းၸွမ်းၵၼ်ၶႃႈ။ ႁိူၼ်းၸဝ်ႈတႃႇၼမၼ်းၵေႃႈ တေယူႇတၢင်းပွၵ်ႉ တၢင်းပၢင်ႇယၢင်းပုၼ်ႉၶႃႈၼေႃႈ။ ၼၼ်ႉၶႃႈ ၵေႃႈၼိုင်ႈ သိူဝ်ႈလၢႆးလၢႆးၼႆႉၶႃႈၼႃႈ၊ ဢၼ်ပဵၼ်ၸဝ်ႈတႃႇၼၶွင်ၼႃႈၵွၼ်းၶႃႈ။ ၶႃႈလႃႈ မိူဝ်ႈလဵဝ်ၵေႃႈ မႃးႁွတ်ႈဝႆႉတီႈႁိူၼ်းယဝ်ႉၶႃႈၼႃႈ၊ ၵေႃႈတေဢွၼ်ၵၼ်ၶဝ်ႈၵႂႃႇႁပ်ႉ တၢင်းလူႇတၢင်းတၢၼ်း ဢၼ်ၶဝ်ႁၢင်ႈႁႅၼ်းဝႆႉၶႃႈၼႃႈ။ တႄႉၵေႃႈ တေမီးသင်လၢႆၵေႃႈ ပႆႇႁူႉၶႃႈ။ မႃးၶႃႈ ႁဝ်းၶဝ်ႈတူၺ်းၸွမ်းၵၼ်ၶႃႈ။ ပေႃးဝႃႈႁဝ်းၶဝ်ႈမိူဝ်းယဝ်ႉၼႆၵေႃႈ တေဢွၼ်ၵၼ်မိူဝ်းၼင်ႈၵိၼ် တၢင်းၵိၼ်တၢင်းပႃးႁေ ဢၼ်ပိူၼ်ႈႁၢင်ႈႁႅၼ်းဝႆႉလဵင်ႉႁဝ်းၼၼ်ႉၼႆၶႃႈၼႃႈ။ ပေႃးဝႃႈၵိၼ်ယဝ်ႉၼႆၵေႃႈ ႁဝ်းတေပိၵ်ႉပၢင်းဢဝ် ထမ်းၼၵလႃႉႁဝ်းၼႆၶႃႈၼႃႈ မိူဝ်းဝႆႉတီႈၵျွင်းၶႃႈ။ ၼႆၶႃႈ ၶဝ်ၵေႃႈႁႅၼ်းတမ်းဝႆႉလဵပ်ႈလွႆးယဝ်ႉၶႃႈၼေႃႈ။ တေပဵၼ်သင်လၢႆလၢႆတႄႉ ပႆႇႁူႉၶႃႈ။ မႃးၶႃႈ ႁဝ်းၶဝ်ႈၵႂႃႇတူၺ်း။ ၵူႈပီတႄႉ တေၸႂ်ႉပဵၼ်ၸၢင်ႉၼႆၶႃႈၼႃႈ။ ပီၼႆႉ ၶဝ်တေႁဵတ်းပဵၼ်မႃႉၶႃႈ၊ ပဵၼ်မႃႉၵွၼ်းၼႆၶႃႈယဝ်ႉ၊ ဢမ်ႇၸႂ်ႈၸၢင်ႉၶႃႈၼေႃႈ။ ၼႆၶႃႈ ဢွၼ်ၵၼ်မႃးၵိၼ် မၢၵ်ႇပၼ်းၸိူၼ်း မၢၵ်ႇပၼ်းဝၢႆႇၶဝ်ၶႃႈၼႃႈ။ ၼမ်ႉၶူၵ်ႉ ၶဝ်ၵေႃႈႁၢင်ႈႁႅၼ်းဝႆႉၸိူင်ႉၼႆၶႃႈ။ ၼႆၶႃႈ ၼမ်ႉသူမ်ႈ ၼမ်ႉၶူၵ်ႉၶႃႈ။ ၵေႃႈႁပ်ႉတၢင်းလူႇ ၵေႃႉဢိတ်းၵေႃႉဢွတ်းၼႆၶႃႈၼေႃႈ။ ၵမ်းမႃး ႁဝ်းသမ်ႉတေၶိုၼ်းမိူဝ်းႁပ်ႉတွၼ်ႈပၢႆၼႆၶႃႈၼေႃႈ ၼႆႉၼႃႈ။ တေပဵၼ်ယူႇသွင်ႁိူၼ်းၶႃႈ။ တီႈတႄႉမၼ်းၵေႃႈ တေပဵၼ်ယူႇၽုၵ်ႇလဵဝ် ၵေႃႈတေမႃးပႅင်ႇပဵၼ်သွင်တွၼ်ႈၼႆၶႃႈၼႃႈ။ ၵေႃႈဝႃႈမၼ်းယၢဝ်း ယဝ်ႉၵေႃႈ ၽႂ်ၵေႃႈၶႂ်ႈလူႇၼႆၶႃႈၼႃႈ၊ ပႅင်ႇၵၼ်လူႇၵေႃႉၶိုင်ႈၼႆၶႃႈၼေႃႈ။ ၼႆၶႃႈ ဢွၼ်ၵၼ်ႁပ်ႉတၢင်းလူႇတၢင်းတၢၼ်း ၵိၼ်ၼမ်ႉသူမ်ႈၼမ်ႉသႅပ်ႇ မၢၵ်ႇပၼ်းဝၢႆႇ မၢၵ်ႇပၼ်းၸိူၼ်း ၶဝ်ႈမုၼ်း ႁွမ်ၸဵမ် ၸိူဝ်းၼႆႉၶႃႈၼေႃႈ။ ၶဝ်ၵေႃႈတေႁၢင်ႈႁႅၼ်းဢဝ်ဝႆႉလဵင်ႉၵူၼ်းမႃးႁပ်ႉ။ မိူဝ်ႈလဵဝ်ၵေႃႈ လဵပ်ႈလွႆးယဝ်ႉၶႃႈ၊ ၵိၼ်ၵၼ်လဵပ်ႈလွႆးယဝ်ႉၼႆႉ တေႁၢမ်ဢဝ်မႃႉၵွၼ်းၼၼ်ႉ ဢွၵ်ႇမႃးယဝ်ႉၶႃႈ။ မီးၸဵမ်တင်းၶူဝ်းလူႇၶူဝ်းတၢၼ်းၶႃႈၼေႃႈ၊ ဢၼ်ၽႅၼ်ဝႆႉတီႈၼိူဝ်လင်မႃႉၼၼ်ႉၶႃႈ၊ ၸဵမ်မေႃႈၸဵမ်ဝၢၼ်ႇ။ ၶိူင်ႈၸႂ်ႉၶူဝ်းသွႆၼႃႇၶႃႈ၊ တႃႇၼႃႈႁိူၼ်းၼိုင်ႈလင်ၼၼ်ႉၶႃႈၼေႃႈ၊ မၼ်းတေလူႇၼႆၶႃႈၼေႃႈ။ ဢွၼ်ၵၼ်ႁၢမ်ဢွၵ်ႇမႃးၶႃႈ။ ဝၢႆးသေႁဝ်းႁပ်ႉဢဝ်မႃႉၵွၼ်း ၶိုၼ်ႈမိူဝ်းဝႆႉတီႈၵျွင်းယဝ်ႉၼႆ ႁဝ်းတေၶိုၼ်ႈမိူဝ်းႁပ်ႉ တွၼ်ႈပၢႆၼႆၶႃႈၼႃႈ။ ၵူၼ်းၵေႃႈ တေဢမ်ႇပေႃးၼမ်ၶႃႈ၊ ပေႃးဝႃႈ လုၵ်ႈယိင်းၼုမ်ႇၸၢႆးၼုမ်ႇၶဝ် ဢမ်ႇပေႃးယူႇၼႂ်းဝၢၼ်ႈၼႂ်းၵူင်ယဝ်ႉၼႆၶႃႈၼႃႈ၊ ဢွၼ်ၵၼ်ဢွၵ်ႇၵႂႃႇႁႃငိုၼ်းႁႃတွင်း ၵူႈတၵ်ႉၵူႈတီႈယဝ်ႉၶႃႈ။ လိူဝ်တႄႉၵူၼ်းထဝ်ႈၵူၼ်းၵႄႇၼႆၶႃႈၼေႃႈ၊ ၵေႃႈၵူၼ်းၵေႃႈ တေဢမ်ႇပေႃးၶိုၼ်းၶႃႈ။ မိူဝ်ႈလဵဝ်ၵေႃႈ မႃးၽႅဝ်ဝႆႉတီႈႁိမ်းတၢင်းၶဝ်ႈၵျွင်း ထမ်ႇမၽေႃးၵ ဝတ်ႉၼၢင်းယွင်ႇႁဝ်းၶႃႈယဝ်ႉၼေႃႈ။ ပေႃးဝႃႈႁဝ်းၶဝ်ႈၵႂႃႇၼႂ်းဝၢင်းၵျွင်းၵေႃႈ တေမိူဝ်းလဵပ်ႈဢေႇႁွပ်ႈၼိုင်ႈၼႆၶႃႈ ဝႃႈၼႆၼႃႇ။ လဵပ်ႈဢေႇႁွပ်ႈၼိုင်ႈယဝ်ႉၵေႃႈ ႁဝ်းၵေႃႈတေဢဝ်မႃႉၼႆႉ ၶိုၼ်ႈမိူဝ်းဝႆႉတီႈၼႃႈၶႃႈပႃးၼႆႉ ယဝ်ႉၵေႃႈ တေၶိုၼ်းဢွၼ်ၵၼ် မိူဝ်းႁပ်ႉဢဝ်တွၼ်ႈပၢႆၼႆၶႃႈၼေႃႈ။ ႁဝ်းလဵပ်ႈတွၼ်ႈငဝ်ႈယဝ်ႉၼႆ ႁဝ်းတေဢဝ်မႃႉၼႆႉ ၶိုၼ်ႈမိူဝ်းဝႆႉတီႈၼိူဝ်ၵျွင်းဢေႇၼႆ ႁဝ်းၶိုၼ်းတေမိူဝ်းႁပ်ႉထႅင်ႈႁိူၼ်းၼိုင်ႈၼႆၶႃႈၼေႃႈ။ ထႅင်ႈႁိူၼ်းၼိုင်ႈၼႆႉ မၼ်းတေပဵၼ်တွၼ်ႈပၢႆၶႃႈ။ ၼႆႉၵေႃႈ တေလဵပ်ႈၼိုင်ႈႁွပ်ႈၵူၺ်းၶႃႈၼေႃႈ။ ပေႃးဝႃႈ ၶၢဝ်းယၢမ်းဢမ်ႇမီးၼမ်ၼႆၶႃႈၼေႃႈ။ ၵမ်းမႃး သမ်ႉလူဝ်ႇမိူဝ်းၸတ်းၶူဝ်းလူႇၶူဝ်းတၢၼ်း တီႈၼိူဝ်ၵျွင်းဢေႇၼႆ ႁဝ်းၵေႃႈလဵပ်ႈပႆႁွပ်ႈၼိုင်ႈၼႆ ဢဝ်မိူဝ်းဝႆႉဢေႇ။ ၵမ်းမႃး ပေႃးမႃးထႅင်ႈတွၼ်ႈပၢႆၵေႃႈ သမ်ႉတေမႃးလဵပ်ႈထႅင်ႈႁွပ်ႈၼိုင်ႈၼႆၵေႃႈ ဢဝ်ၶိုၼ်ႈမိူဝ်းဝႆႉၵေႃႈ တၢင်းၼိူဝ် ဢၼ်ပိူၼ်ႈပႂ်ႉဝႆႉတီႈၼိူဝ်ၵျွင်းၵေႃႈ ပႂ်ႉႁၢင်ႈႁႅၼ်းဝႆႉ တႃႇတေၶပ်ႉၶူဝ်းလူႇၶူဝ်းတၢၼ်းဝႆႉၼႆၶႃႈၼေႃႈ။ ၵွပ်ႈဝႃႈ ႁိပ်ႈၼႅတ်ႈဢိတ်းၼိုင်ႈၼႆၶႃႈၼေႃႈ။ ၵေႃႈႁဵတ်းၼိုင်ႈႁွပ်ႈၵူၺ်းၼႆၶႃႈ။ ဢဝ်ၶိုၼ်ႈမိူဝ်းဝႆႉၼႂ်းၵျွင်းၵွၼ်ႇၶႃႈ။ ၵမ်းမႃးၵေႃႈ ႁဝ်းတေသိုပ်ႇၶိုၼ်းမိူဝ်းႁပ်ႉထႅင်ႈတွၼ်ႈပၢႆၼႆၶႃႈ။ ဢဝ်ၶိုၼ်ႈၵျွင်းၵဝ်ႇၶႃႈၼေႃႈ တွၼ်ႈပၢႆၶႃႈ။ ၵမ်းၼႆႉ ႁဝ်းတေၶိုၼ်းသိုပ်ႇမိူဝ်းႁပ်ႉထႅင်ႈတွၼ်ႈငဝ်ႈၶႃႈၼေႃႈ။ မႃးႁႃမႃးတူၺ်းၸွမ်းၵၼ်။ တွၼ်ႈၵဝ်ႈၵေႃႈ မႃးႁပ်ႉဢဝ်ၵၼ်ၼႃႇၶႃႈ၊ မႃးႁပ်ႉဢဝ်တွၼ်ႈၵဝ်ႈမိူဝ်းၶႃႈ။ ၼႆႉ။